မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 26 4 လိူၼ် ပီ 2025 ၼႆႉၶႃႈၼေႃႈ။ ၶႃႈ မိူဝ်ႈၼႆႉၵေႃႈ ၶႃႈတေမႃးတေႃႇတႆႇၶႆႈၶၢဝ်ႇၼႄပီႈၼွင်ႉႁဝ်းၶဝ် ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်သႄႉၼႄး ဢမ်ႇၸႂ်ႈလွင်ႈလီ ဢၼ်ဝႃႈၼၼ်ႉၵေႃႈ ႁူႉၵၼ်ၵူႈၵေႃႉယူႇၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်သႄႉၼႄးလႄႈ ပေႃးဢမ်ႇမီးလွင်ႈမူၼ်ႉမႄးၵေႃႈ လွင်ႈသႄႉၼႄးၼၼ်ႉ မၼ်းၵေႃႈတေၵိုတ်းယၢပ်ႇၼႆၶႃႈၼႃႇ။ ၵွပ်ႈပိူဝ်ႈၼႆလႄႈ ၶႃႈႁဝ်းၶႂ်ႈပၼ်ၾၢင်ႉဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ လွင်ႈမၼ်းၵေႃႈတေၶႂ်ႈယၢဝ်းဢိတ်းၼိုင်ႈ ၵွပ်ႈပိူဝ်ႈသင် ၶၢဝ်ႇပီႈၼွင်ႉလွႆၶဝ်ၵေႃႈဢွၵ်ႇဝႃႈ သိုၵ်းတႆးသူၼႆႉ ပႅတ်ႈလၢႆၼႃႇၼႆၶႃႈဝႃႈၼေႃႈ။ လွၵ်းလၢႆးႁႃၵိၼ်ငိုၼ်းၼႆၶႃႈဝႃႈ။ ၵူၺ်းၵႃႈ ၶဝ်ၵေႃႈသမ်ႉဢမ်ႇလႆႈလႃႇပႃးၵေႃႉလဵဝ်ၼႆၶႃႈၼေႃႈ။ သိုၵ်းတႆးသူၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုၵ်းတႆးၼႆႉ မၼ်းၵေႃႉဢၼ်ႁဵတ်းလီၵေႃႈတေမီး ၵေႃႉဢၼ်ဢမ်ႇလီၵေႃႈတေမီး။ မိူၼ်ၸိူင်ႉၼင်ႇ ၵူၼ်းဢၼ်ယူႇမိူင်းထႆးၼႆႉၶႃႈၼေႃႈ၊ ၵူၼ်းၸိူင်ႉဢၼ်ယူႇမိူင်းထႆးၼႆႉ ဢၼ်ပဵၼ်ၸႂ်ပီႈၼွင်ႉ ၽၢႆႇတပ်ႉသိုၵ်းၶူဝ်းၶဵဝ် SSPP ၼၼ်ႉၵေႃႈ သမ်ႉၶႂ်ႈႁႃလွင်ႈတၢင်းၽိတ်း ၵၢဝ်ႇၼႄၸုမ်း RCSS ၼႆ။ ဢၼ်ၼႆႉ ပေႃးဝႃႈၵူၼ်းလူင်ၼႂ်းမုၵ်ႉၸုမ်း RCSS ၶဝ်ဝႃႈဢမ်ႇၸႂ်ႈႁဝ်းႁဵတ်းၼႆ ၶဝ်ၵေႃႈၼႄဝႃႈ ပဵၼ် RCSS သႂ်ႇသိူဝ်ႈၶူဝ်းသိုၵ်း SSPP သေ ၵႂႃႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးသပ်းလႅင်းၼႄ။ ဢၼ်ၼႆႉၵေႃႈ ၾၢင်ႉဝႆႉ ၶူဝ်းလၢႆးႁဵတ်းၶၢဝ်ႇပွမ် ဢဝ်သိူဝ်ႈၶူဝ်းသိုၵ်းၶူဝ်းၶဵဝ်သႂ်ႇသေ ၵႅင်ႈႁဵတ်းၽိတ်းယဝ်ႉ ထၢႆႇလူင်းၽဵတ်ႉ ႁႂ်ႈပိူၼ်ႈႁၼ် ၽိတ်းၼိူဝ်ၶူဝ်းၶဵဝ်ၶႃႈ။ ၶၢဝ်ႇပွမ်ပဵၼ်ၶွင် RCSS ၶဝ်ၶႃႈ။ ဢေႃႈၶႃႈ ၵေႃႉဢၼ်လႆႈတႅမ်ႈတၢင်ႇဢၼ်ၼႆႉၶႃႈၼႃႇ ပေႃးၶႂ်ႈႁူႉလွင်ႈတႄႉၼႆ ၵပ်းသိုပ်ႇမႃးတီႈၶႃႈၸၢႆးဝၼ်းၼႆႉၶႃႈၼႃႇ။ ၵပ်းသိုပ်ႇမႃးတီႈၶႃႈၸၢႆးဝၼ်းၼႆႉၶႃႈၼႃႇ။ ၶႃႈႁဝ်းတေသပ်းလႅင်းၼႄ ၵမ်းၶႃႈႁဝ်းတေသပ်းလႅင်းၼႄပၼ်ၵႂႃႇ ၵမ်းဢိတ်းဢိတ်းၼႆၶႃႈၼေႃႈ။ လွင်ႈပီႈၼွင်ႉလွႆတီႈမိူင်းၵိုင်ၼၼ်ႉၶႃႈၼႃႇ။ ပေႃးဢမ်ႇႁူႉၼႆ ယႃႇပေၵႂႃႇၵၢဝ်ႇၼႄပိူၼ်ႈၶႃႈ။ ယႃႇပေၵၢဝ်ႇၼႄၸုမ်း RCSS ၶႃႈ။ ပေႃးပဵၼ်ၼႂ်းတပ်ႉသိုၵ်းတႄႉတႄႉၼႆ ၼႃႈတႃၵူၼ်းၵေႃႈႁၼ် ဝႃႈပဵၼ်ၼႂ်းၸႄႈဝဵင်းလႂ် ပဵၼ်ၸဝ်ႈၸႄႈဝဵင်းၵေႃႉလႂ် ၵေႃႉသင်ႇၵၢၼ်ႁႂ်ႈႁဵတ်းၸိူင်ႉၼႆၼႆ ဢၼ်ၼႆႉ ၵူၼ်းလူင်ၸၼ်ႉပႃႈၼိူဝ်ၶဝ် တိုၼ်းတေလႆႈႁူႉၶႃႈ။ ၵူၼ်းလူင်ၸၼ်ႉပႃႈၼိူဝ် တိုၼ်းတေလႆႈႁူႉ တိုၼ်းတေလႆႈထတ်းသၢင် တိုၼ်းတေလႆႈသင်ႇၵၢၼ်လူင်းမႃး တူတ်ႇထတ်းသၢင်တူၺ်းၵမ်းသိုဝ်ႈၶႃႈ။ ၵူၺ်းၵႃႈ ဢၼ်ၼႆႉ ဢမ်ႇၸႂ်ႈဝႃႈ မၼ်းတိုၵ်ႉပေႃႇပွၵ်ႈပဵၼ်မႃးၵူၺ်းၶႃႈ။ ၶၢဝ်းတၢင်းမၼ်းၵေႃႈ 3 ပီယဝ်ႉၶႃႈၼႃႇ 3 ပီယဝ်ႉၶႃႈ။ ဢမ်ႇၸႂ်ႈမိူဝ်ႈ RCSS ယူႇၼႄႉၼွၼ်းၶႃႈ လွင်ႈဢၼ်ၼႆႉ။ ဝၢႆးသေ RCSS ထွၼ်လူင်းမႃးၶႃႈ ဢၼ်ၼႆႉ ပီႈၼွင်ႉၼႂ်းၸႄႈဝဵင်းမိူင်းၵိုင်တႄႉ တေမီးသွင်ၶိူဝ်းၶႃႈၼႃႇ။ ပဵၼ်ၸိူင်ႉႁိုဝ်လႄႈ ၶႃႈႁူႉလႃႇၼႆႉ တီႈဢၼ်ပီႈၼွင်ႉမိူင်းၵိုင်ႁဝ်းၶဝ် ဢၼ်ပီႈၼွင်ႉလွႆ ဢၼ်ယူႇဝႆႉၼႂ်းမိူင်းၵိုင်ၼၼ်ႉ တေမီးၸဝ်ႈ ပီႈၼွင်ႉလွႆသိၼ်ႈလမ် လႄႈ ပီႈၼွင်ႉလွႆသိၼ်ႈလႅင် ဢၼ်ၼႆႉၶႃႈၼႃႇ ၶႃႈတေလၢတ်ႈၼႄ ဢၼ်တီႈၺႃးၼၼ်ႉ ဢၼ်တီႈၺႃးၶဝ်သႂ်ႇႁၢႆႉပၢႆႉသီ မိူဝ်ႈဝႃႈသွၵ်ႈထူင်လႄႈ ၵႂႃႇဢဝ်ယႃႈမႃႉဢွၵ်ႇမႃးၼၼ်ႉ ပဵၼ်ပီႈၼွင်ႉသိၼ်ႈလႅင်ၶႃႈ။ ၵူၺ်းၵႃႈဝႃႈ ဢၼ်တႄႉ ၶႃႈႁဝ်းတေဢမ်ႇလၢတ်ႈၶႃႈၼေႃႈ ဝႃႈႁူႉဝႃႈပဵၼ်ၼႂ်းၸႄႈဝဵင်းမိူင်းၵိုင်။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇၽၢႆႇသိုၵ်းလွႆ TNLA ၶဝ်ၵေႃႈဢွၵ်ႇဝႆႉယဝ်ႉဝႃႈ SSPP ႁဵတ်းသင်လႄႈ ႁဵတ်းၸိူင်ႉၼႆ။ ဢၼ်ၵေႃႉဢၼ်မႃးပွႆႇၼၼ်ႉၼႆၶႃႈ ဢၼ်ၵေႃႉဢၼ်မႃးပွႆႇၼၼ်ႉၵေႃႈ ပဵၼ်ၵူၼ်းၼႂ်းမုၵ်ႉၸုမ်း SSPP ၶဝ်ၶႃႈဝႆႉ ဢမ်ႇၸႂ်ႈပိူၼ်ႈၸႂ်ႈၽႂ်ၶႃႈ။ ၵေႃႉပေႃႉပုင်ႇလႄႈ ၵေႃႉဢၼ်ၼၼ်ႉၼႆႉ ပေႃးဢမ်ႇၶႂ်ႈတၢႆၵေႃႈ ပၢႆႈဢဝ်ဢသၢၵ်ႈဝႆႉၵေႃႈလီၶႃႈၼႃႇ။ ၵွပ်ႈပိူဝ်ႈၶၢဝ်ႇဢၼ်ၼႆႉ ပေႃးဝႃႈမၼ်းႁူႉဢွၵ်ႇမႃးၸိူင်ႉၼႆယဝ်ႉၼႆ ဢသၢၵ်ႈသၢႆၸႂ်သူတႄႉ ၽႅၼ်ႇၼိူဝ်ၼူၼ်းၵုၺ်ၵႂႃႇဝႃႈ ၽႅၼ်ႇၼိူဝ်ၼူၼ်းၵုၺ်ၵႂႃႇဝႃႈ ဢမ်ႇၽႅၼ်ႇၼိူဝ်ၼူၼ်းၵုၺ်ႁိုဝ် ၵေႃႉဢၼ်တီႈထုၵ်ႇၺႃးလႄႈ ဢဝ်ပေႃႉပုင်ႇလူင်း ဢၼ်ပဵၼ်ၽၵ်းၵၢတ်ႇၵူၼ်းမိူင်းၼၼ်ႉ ပီႈၼွင်ႉလွႆတႄႉ တေလွတ်ႈၽေးၶဝ်ၼႃႇ တေလွတ်ႈၽေးလီယူႇ။ ၵွပ်ႈပိူဝ်ႈဝႃႈ ပီႈၼွင်ႉလွႆၼႆႉ ၶဝ်ဢမ်ႇႁၢႆႉၼိူဝ်ၸိူဝ်ႉၶိူဝ်းၶဝ် ၶဝ်ဢမ်ႇမိူၵ်ႈၼိူဝ်ၸိူဝ်ႉၶိူဝ်းၶဝ်။ ပေႃးႁဝ်းလၢတ်ႈၸိူင်ႉၼႆ သမ်ႉတေဝႃႈ မိူဝ်ႈၼႆႉပဵၼ်ၵၢင်ၸိူင်ႉႁိုဝ်ၼႆ သႄႉၼႄးႁဝ်းယူႇတိၵ်းတိၵ်းၼႆ ၵဝ်ၶႃႈဢမ်ႇလႆႈသႄႉၼႄးၶႃႈၼႃႇ ၵဝ်ၶႃႈဢမ်ႇလႆႈသႄႉၼႄးၶႃႈ။ ဢၼ်ၼႆႉပဵၼ်လွင်ႈတႄႉလႄႈ လီလႆႈမူၼ်ႉမႄး ၵႂၢင်ႈၵႂၢင်ႈၵႆၵႆ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵူၼ်းလူင်ႁဝ်းၶႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း လႄႈ ပၼ်လုၵ်ႈၼွင်ႉတပႄး ၵႂႃႇႁဵတ်းၽဵတ်းပွမ် ၸိူင်ႉၼၼ်ၸိူင်ႉၼႆ ယူႇၼႂ်းမုၵ်ႉၸုမ်းႁိုဝ် ဢမ်ႇယူႇၼႂ်းမုၵ်ႉၸုမ်းၵေႃႈဢမ်ႇႁူႉ။ ပေႃးသူဢၢၼ်းထတ်းသၢင်တူၺ်းလီလီတႄႉတႄႉ ပေႃးၼႆၼႃႇ ထတ်းသၢင်တူၺ်းလီလီတႄႉတႄႉၼၼ်ႉ မၼ်းတိုၼ်းႁူႉတႄႉတေႃႈၶႃႈ။ ၵွပ်ႈပိူဝ်ႈသင်လႃႇ ၼႂ်းၵူၼ်းလူင်ၼႂ်းမုၵ်ႉၸုမ်းႁဝ်းၶႃႈ ဢမ်ႇတူၺ်းထိုင်လုၵ်ႈၼွင်ႉလႆႈ ဢမ်ႇတူၺ်း ဢမ်ႇဢဝ်ႁူမ်ႇလူမ်ႈပၼ်ၵူၼ်းမိူင်းလႆႈ ဢမ်ႇလႆႈဢဝ်ၸႂ်သႂ်ႇၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ လွင်ႈမိူၵ်ႈလိူင်ႇၸၼ်ႉပႃႈတႂ်ႈၼၼ်ႉၵေႃႈ တေမီးတင်းၼမ်လႄႈ ဢၼ်ၼႆႉပီႈၼွင်ႉၶဝ်ၵေႃႈ တေႁူႉႁၼ်ၵၼ်ယူႇ။ ယႃႇပေဝႃႈ ၼႂ်းမိူင်းတႆးပွတ်းၸၢၼ်းၶႃႈ မိူင်းတႆးပွတ်းႁွင်ႇႁဝ်းၶႃႈ ၼမ်ႉတႃလႆ ႁူဝ်ၸႂ်ၸဵပ်းၵႅၼ်ႇ ပဵၼ်ၸိူင်ႉႁိုဝ်ၼႆ သူၸဝ်ႈၵေႃႈ တိုၼ်းႁူႉႁၼ်ယူႇ။ ၵူၺ်းၵႃႈဝႃႈ ၼႂ်းယၢမ်းလဵဝ်ၼႆႉ သူၸဝ်ႈႁဵတ်းၵျၢင်ႉဢမ်ႇႁူႉဢမ်ႇႁၼ် မႃးၼႄဝႃႈ ပိူၼ်ႈသႄႉပိူၼ်ႈၼႄ ၵမ်းၵႂႃႇႁႃထၢမ်ႁႃၸိူဝ်ႉၶိူဝ်း ၵေႃႉၼၼ်ႉၵေႃႉၼႆႉၼႆ။ ၵဝ်ၶႃႈဝူၼ်ႉဝႃႈ ပေႃးႁဵတ်းၵၢၼ်တႃႇၸိူဝ်ႉၸၢတ်ႈၼႆ ၽႂ်ၶႂ်ႈလၢတ်ႈသင်လၢတ်ႈၶႃႈ၊ ၽႂ်ၶႂ်ႈဝႃႈသင်ဝႃႈ ပေႃးဢမ်ႇၸႂ်ႈလွင်ႈတႄႉၼၼ်ႉၼႆ ၵူၼ်းတင်းၼမ်လႄႈ ၼႂ်းၼႃႈတီႈသူဢုပ်ႉပိူင်ႇၼၼ်ႉ ၽႂ်တေထၢင်ႇၽိတ်းသူလႆႈ။ ၵူၼ်းမိူင်းတင်းၼမ် ဢၼ်ယူႇၼႂ်းၼႃႈတီႈသူဢုပ်ႉပိူင်ႇၼၼ်ႉၶႃႈၼႃႇ ပေႃးဝႃႈသူႁဵတ်းလီၼႆ ၸႃႉဢၼ်ႁဝ်းဢွၵ်ႇၶၢဝ်ႇၼႆႉ သူဢမ်ႇလူဝ်ႇလႆႈၵႂႃႇ ႁႃတီႉႁႃမတ်ႉ ႁႃၸုင်ၸၢမ်းတူၺ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်းပိူၼ်ႈလူး။ ၵူၼ်းဢၼ်ၼႂ်းယူႇၼႂ်းပိုၼ်ႉတီႈ ဢၼ်သူႁဵတ်းလီတေႃႇၼၼ်ႉၼႆ ပိူၼ်ႈတေၵေႃႈ မႃးဝႃႈႁင်းႁဝ်းၵူၼ်းဢွၵ်ႇၶၢဝ်ႇၼၼ်ႉၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ မၼ်းဢမ်ႇၸႂ်ႈၸီးၵၢၼ်တပ်ႉသိုၵ်းယဝ်ႉၶႃႈ။ ပေႃးဝႃႈ ၵေႃႉလႂ်ၽိတ်းၵေႃႈ ဢဝ်တူဝ်ၼၼ်ႉတႄႉၸႂ်ႈၶႃႈ။ ၵူၺ်းၵႃႈ ၵေႃႉဢၼ်ၽိတ်းသမ်ႉဢမ်ႇႁတ်းဢဝ် ၵမ်းၼႆႉသမ်ႉၶႂ်ႈၵႂႃႇၵဝ်းၸိူဝ်ႉၶိူဝ်းပီႈၼွင်ႉၼၼ်ႉၼႆ သူၸဝ်ႈၵႂႃႇႁဵၼ်းႁူႉ လွင်ႈတၢင်းဢၼ်ၸိူဝ်းၼႆႉမႃးတီႈလႂ်။ ၵဝ်ၶႃႈဢမ်ႇပွင်ႇၸႂ်ၶႃႈ။ ၵဝ်ၶႃႈဢသၢၵ်ႈယႂ်ႇမွၵ်ႈၵၼ်ၼႆႉ ၵႂႃႇလဵပ်ႈႁဵၼ်းတူၺ်း ဢၼ်တီႈၵဝ်ၶႃႈလႆႈႁၼ် ပပ်ႉပၢႆးမိူင်း ပၢႆၵမ်ပၢႆးမိူင်း လွင်ႈၸီးၵၢၼ်ပၵ်းပိူင်ဝၢၼ်ႈမိူင်း ၵဝ်ၶႃႈဢမ်ႇပႆႇလႆႈႁၼ်မိူင်းလႂ်။ ၵေႃႉၼိုင်ႈၽိတ်း ၵေႃႉၼၼ်ႉၽိတ်း ၵေႃႉဢၼ်ႁဵတ်းၼၼ်ႉၽိတ်းႁေ ပၢႆႈၵႂႃႇ ၺွပ်းဢမ်ႇလႆႈ။ ၵမ်းၼႆႉ တေၶိုၼ်းမိူဝ်းဢဝ်တင်းႁိူၼ်းတင်းယေး တေၽဵဝ်ႈပႅတ်ႈၸိူဝ်ႉၶိူဝ်းပီႈၼွင်ႉ ဢၼ်ဝႃႈၼၼ်ႉ ၵဝ်ၶႃႈတိုၵ်ႉႁၼ်ၼႂ်းမုၵ်ႉၸုမ်း SSPP ႁဝ်းၶႃႈၼႆႉ။ ၵဝ်ၶႃႈၵိူတ်ႇပဵၼ်ၵူၼ်းမႃးထဝ်ႈ ႁူဝ်ၵဝ်ၶႃႈပေႃးႁွၵ်ႇယဝ်ႉ ၵဝ်ၶႃႈတိုၵ်ႉႁၼ်ၼႂ်းမုၵ်ႉၸုမ်းၼႆႉၶႃႈ။ ပေႃးပဵၼ်ၸီးၵၢၼ်မိူင်းပိူၼ်ႈၶႃႈၼႃႇ ၵေႃႉလႂ်ၽိတ်းပိူၼ်ႈဢဝ်ၵေႃႉၼၼ်ႉ။ မိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၼႂ်းမိူင်းထႆး ၸီးၵၢၼ်ပၵ်းပိူင် တီႇမူဝ်ႇၶရေႇသီႇၼၼ်ႉ ပေႃးၼႆ ႁဝ်းမႃးတူၺ်းၸွမ်းၵၼ်ၶႃႈ။ ၼိုင်ႈ လွင်ႈၵၢၼ်ၵႃႉယႃႈမဝ်းၵမ်ၼႆႉ ယႃႈမႃႉၼႆႉ ပဵၼ်ဢၼ်ၽိတ်းပၵ်းပိူင်မၢႆမီႈ ၶေႃႈထီႉၼိုင်ႈ ဢၼ်ထီႉၼိုင်ႈ ဢၼ်ႁၢႆႉႁႅင်းသေပိူၼ်ႈ ၸီးၵၢၼ်ၼႂ်းမိူင်းထႆး။ မိူၼ်ၸိူင်ႉၼင်ႇ ပိူၼ်ႈၺွပ်းလႆႈယႃႈမႃႉမၼ်း တီႈဢၼ်မၼ်းၵေႃႉႁဵတ်းၵေႃႉသၢင်ႈၼႆ ၵမ်းၼႆႉ ပိူၼ်ႈတေထတ်းသၢင်လႄႈ တီႈငိုၼ်းဢၼ်မၼ်းၵႂႃႇလႆႈမႃးၸိူဝ်းၼၼ်ႉ မၼ်းႁဵတ်းၶၢဝ်းတၢင်းၵႃႈႁိုဝ် မၼ်းႁဵတ်းၶၢဝ်းတၢင်းၵႃႈႁိုဝ် မၼ်းမီးလႆႈငိုၼ်းမႃးၵႃႈႁိုဝ် မၼ်းၵႂႃႇႁဵတ်းဢီႈသင်ၼၼ်ႉ ဢၼ်ၼၼ်ႉၵူၺ်း ပိူၼ်ႈၵႂႃႇၸွမ်းသိမ်းဢဝ်ၶႃႈၼႃႇ။ လုၵ်ႈမၼ်းဝႃႈ ပေႃႈမႄႈမၼ်းဝႃႈ ၼၢင်းမေးမၼ်းဝႃႈ ဢၼ်ပဵၼ်ၸိူဝ်ႉၶိူဝ်းပီႈၼွင်ႉမၼ်းၼႃႇ ပိူၼ်ႈၵႂႃႇတႄႇတွင်ႉသင်ၶႃႈ ပိူၼ်ႈၵႂႃႇယုင်ႈၸွမ်းသင်ၼႃႇ ပိူၼ်ႈၵႂႃႇယုင်ႈၸွမ်းသင်။ ၵူၺ်းၵႃႈ ႁဝ်းမႃးၶိုၼ်းတူၺ်း ၼႂ်းတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ ၸွင်ႇၸႂ်ႈၸိူင်ႉၼၼ်ၶႃႈၼႄႇ။ ဢၼ်ႁဝ်းၶႃႈလၢတ်ႈၶၢဝ်ႇၼႆႉ ပေႃးတၢၼ်ႇမၼ်းပဵၼ်ဢယေးယႂ်ႇလူင်တႃႇတႄႉတႄႉ ဢၼ်ဝႃႈပဵၼ်ၵူၼ်းႁဵတ်းၽိတ်းပၵ်းပိူင်မၢႆမီႈၸိုင်ႈမိူင်းတႄႉတႄႉႁေၵေႃႈ ၶႂ်ႈၸွမ်းႁႃၽဵဝ်ႈလၢင်ႉ ၸွမ်းၼင်ႇ ဢၼ်တီႈၽူႈၶၢၼ်ပၢၵ်ႇသူ ဢၢႆႈလွႆၶေႃၼၼ်ႉလၢတ်ႈၶႃႈၼႃႇ ဝႃႈၽႂ်ဢဝ်တၢင်ႇလူင်းၵေႃႈ တိုၼ်းတေလႆႈႁပ်ႉၽွၼ်းမၼ်း ဢၼ်ဝႃႈၼၼ်ႉ မၼ်းပဵၼ် ပေႃးပဵၼ်မိူင်းထႆးၼႆႉ ပိူၼ်ႈဝႃႈ ပဵၼ်ၵၢၼ်လွၵ်ႇငိုတ်ႈၼႆၶႃႈၼေႃႈ၊ ပဵၼ်ၵၢၼ်ၶုမ်ႇၶူႇၼႆၶႃႈဝႃႈ၊ ပဵၼ်ၵၢၼ်ၶုမ်ႇၶူႇၼႆႉ မိူၼ်ၸိူင်ႉဝႃႈ လွၵ်ႇငိုတ်ႈဝႆႉႁႂ်ႈပိူၼ်ႈၵူဝ် ၼင်ႇႁိုဝ်တၢင်းဢၼ်တီႈတႄႉပဵၼ်တႄႉၼၼ်ႉ တေဢမ်ႇႁတ်းဢဝ်မႃးတၢင်ႇလူင်းၼႆ။ ဢၼ်ၼႆႉၶႃႈ လႆႈႁၼ်တႄႉတေႃႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၼ်းၵမ်ႈပႃႈၼမ် ဢၼ်ပဵၼ်သိုၵ်းႁၢၼ်ဢွၼ်ႇလႄႈ ဢၼ်လႆႈလၵ်ႉပၢႆႈ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ၵူၼ်းလူင်ၽိတ်းတဵမ်တဵမ်ၶႃႈ။ ၵွပ်ႈပိူဝ်ႈၵမ်ႈၽွင်ႈၼႆႉ ပိူၼ်ႈႁၼ်ယဝ်ႉၵေႃႈ ပိူၼ်ႈၸိူင်ႉႁိုဝ် ပိူၼ်ႈဢမ်ႇၵျိူၵ်ႈၼႃႈ ၶီႈၼႃႈဢၢႆႈလွႆၶေႃ။ မၼ်းပဵၼ်ၵူၼ်းၸိူဝ်ႉၶိူဝ်းသင်တႄႉတႄႉ၊ ဝၢၼ်ႈမိူင်းမၼ်းယူႇတီႈလႂ်တႄႉတႄႉ၊ ႁိူၼ်းယေးမၼ်းယူႇတီႈလႂ်တႄႉတႄႉ တမ်ႈမီးၽႂ်ႁူႉ၊ ဢမ်ႇမီးၽႂ်ႁူႉၶႃႈ။ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇယၢမ်ႈထတ်းသၢင်။ ဢမ်ႇယၢမ်ႈထတ်းသၢင် ဢမ်ႇယၢမ်ႈတူၺ်းၸွမ်း လွင်ႈၼႆႉသေပွၵ်ႈ။ ပၼ်မၼ်းလၢတ်ႈ ပၼ်မၼ်း ဢၼ်ၼႆႉ ဢၼ်ၼႆႉယူႇတိၵ်းတိၵ်း။ ၵဝ်ၶႃႈလႆႈယိၼ်းမႃးထႅင်ႈဝႃႈ လႆႈၶိုၼ်ႈလုမ်း လႆႈၶိုၼ်ႈလုမ်း လႆႈၶိုၼ်ႈလုမ်းႁေ တႃႇတေတေႃႇသူႈၵၼ်ၼၼ်ႉၵေႃႈ မီးၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း ဢဝ်ဢယေးမၼ်းလႄႈ ထႅင်ႈၽၢႆႇၼိုင်ႈ ဢၼ်ဢမ်ႇၽိတ်းၼၼ်ႉ သမ်ႉပၼ်တၢင်းၽိတ်းမၼ်းလႄႈ ဢၢႆႈလွႆၶေႃၼႆႉ မၼ်းၽိတ်းယူႇတဵမ်တဵမ် သမ်ႉဢမ်ႇပၼ်မၼ်းၽိတ်းၼႆ။ ဢၼ်ၼႆႉလႄႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ဢၼ်မၼ်းလႆႈၵုမ်းၵမ်ဝႆႉၼၼ်ႉ မိူဝ်ႈလဵဝ် ဢမ်ႇလိူဝ်သေၵေႃႉယဝ်ႉၶႃႈၼႃႈ၊ ဢမ်ႇလိူဝ်သေၵေႃႉယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပေႃးဝႃႈပၢႆႈၵေႃႈ သမ်ႉမိူဝ်းၺွပ်းပေႃႈၺွပ်းမႄႈပိူၼ်ႈ၊ ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈၸီးၵၢၼ်းသိုၵ်းၶႃႈ။ ယႃႇပေၸႂ်ႉၸီးၵၢၼ်းမိူၵ်ႈတေႃႇၵၼ်ယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢဝ်လွၵ်းလၢႆးၵႄႈလိတ်ႈပၼ်ႁႃ တႃႇႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ပေႃးတေလိုမ်းတႃဢႃႈပၢၵ်ႇႁေ တေႁႃၵိၼ်ငၢႆႈ။ ဢၼ်ႁႃၵိၼ်ငၢႆႈၼႆႉ ဢမ်ႇၸႂ်ႈဝႃႈ ႁႃၵိၼ်တႃႇလဵင်ႉတွင်ႉလဵင်ႉသူပ်းႁဝ်းၶႃႈၵူၺ်း။ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈလႆႈသႂ်ႇလႆႈထၢမ်းၼႆႉၶႃႈၼႃႈ၊ မိူၼ်ၸိူင်ႉၼင်ႇႁဝ်းႁဵတ်းၼႃးဢွၵ်ႇမႃးၼႆႉၵေႃႈ လႆႈဝၢင်းဝႆႉပဵၼ်သၢမ်ပုၼ်ႈယဝ်ႉၶႃႈၼၼ်ႉ။ ႁဵတ်းသူၼ်ဢွၵ်ႇမႃးၵေႃႈ လႆႈဝၢင်းဝႆႉပဵၼ်သၢမ်ပုၼ်ႈယဝ်ႉၶႃႈၼၼ်ႉ။ ႁဵတ်းၵူႈၸၵႃႉႁဵတ်းၼၼ်ႉ ႁဝ်းတိုၼ်းဝၢင်း လူဝ်ႇလႆႈဝၢင်းဝႆႉပဵၼ်သၢမ်ပုၼ်ႈၵမ်းသိုဝ်ႈၼႃႈ၊ လူဝ်ႇလႆႈဝၢင်းဝႆႉပဵၼ်သၢမ်ပုၼ်ႈၵမ်းသိုဝ်ႈ။ ၼိုင်ႈ တႃႇတေၵိၼ်ၼၼ်ႉ ပေႃးႁိုဝ်ဢမ်ႇပေႃးႁိုဝ် ဝႆႉၵႃႈၼၼ်ႉ။ သွင် ဢၼ်လႆႈသႂ်ႇလႆႈထၢမ်း ဢမ်ႇလႆႈသႂ်ႇၼၼ်ႉ ဢမ်ႇလႆႈ။ သၢမ် ၸုမ်းသိုၵ်းဢၼ်လႂ်မႃးၵေႃႈ ယွၼ်းၵိၼ်ၵေႃႈ ၵႃႈလႆႈသႂ်ႇလႆႈထၢမ်း ဢမ်ႇမီး တေဢမ်ႇလႆႈဝႃႈ။ ဢၼ်ၼႆႉ ၵူၼ်းမိူင်းတုၵ်ႉၶတၢၼ်ႇၼႆႉယဝ်ႉၼႆ ပႆႇပွင်ႇၸႂ်ၼိူဝ်ၵူၼ်းမိူင်း ဢၼ်ဢွၵ်ႇမႃးလၢတ်ႈ ဢၼ်ဢွၵ်ႇမႃးပၼ်တၢင်းႁၼ်ထိုင် ဢၼ်ဢွၵ်ႇမႃးတုၵ်းယွၼ်းယူႇ ၼႂ်းဝၼ်းမိူဝ်ႈၼႆႉ လိုမ်းယဝ်ႉၶႃႈယဝ်ႉ။ ၵၢၼ်ၸိူဝ်ႉၸၢတ်ႈပဵၼ်ၸိူင်ႉႁိုဝ်။ ၼႂ်းလိၵ်ႈပိုၼ်ၶၢဝ်ႇ ဝၼ်းၵိူတ်ႇတပ်ႉသိုၵ်း 61 ပီၼၼ်ႉ တမ်ႉပႆႇတဵမ်ထူၼ်ႈလႆႈၵူႈလွင်ႈ ၵႂႃႇၵဵပ်းဢဝ်မႃး ပွတ်းဢွၼ်ႇတွၼ်ႈၼိုင်ႈသေ မႃးတၢင်ႇၼႄၵူၼ်းမိူင်း။ ဢၼ်ၼႆႉဝူၼ်ႉဝႃႈ ၵူၼ်းမိူင်းဢမ်ႇမေႃထတ်းသၢင် ၵူၼ်းမိူင်းဢမ်ႇမေႃလဵပ်ႈႁဵၼ်းၶႃႈႁႃႉ ၸဝ်ႈၶဝ်။ ႁဵတ်းၵၢၼ်မိူင်းဢၼ်ဝႃႈၼႆႉ ပိူၼ်ႈတေလႆႈယိပ်းၸီးၵၢၼ်းဢီႈသင်၊ ႁဵတ်းသိုၵ်းၼႆႉ သမ်ႉတေလႆႈယိပ်းၸီးၵၢၼ်းဢီႈသင်ၼႆ ႁဝ်းတေဢဝ်ၸီးၵၢၼ်းၵၢၼ်မိူင်းလႄႈ ၸီးၵၢၼ်းၵၢၼ်သိုၵ်းၼၼ်ႉ မႃးၸႂ်ႉႁူမ်ႈၵၼ် တႃႇမိပ်ႇငႅၼ်းၵူၼ်းမိူင်းၼၼ်ႉ ဢမ်ႇမီးမိူင်းလႂ်ၶႃႈၼႃႈ။ လိူဝ်သေမိူင်းၶႄႇ မိူင်းရတ်ႉသျႃး ၵူဝ်းရီးယႃးႁွင်ႇ ဢၼ်ၼႆႉ ၵူဝ်းရီးယႃးႁွင်ႇၼႆႉ ပေႃးႁဝ်းမႃးတူၺ်း တေၸႂ်ႉဢႃႇၼႃႇမိူၵ်ႈ တေႃႇၽၵ်းၵႃႇၵူၼ်းမိူင်းတႄႉတႄႉၶႃႈ။ မႃးတူၺ်းမိူင်းၵူဝ်းရီးယႃးႁွင်ႇ ပေႃးႁဝ်းမႃးတူၺ်းတႄႉတႄႉၼႆ ဢမ်ႇပိူင်ႈၵၼ်တင်းမိူင်းႁဝ်းၶႃႈၼႃႈ၊ ဢမ်ႇပိူင်ႈၵၼ်တင်းမိူင်းႁဝ်း။ ၵူဝ်းရီးယႃးႁွင်ႇၼႆႉ ပေႃးႁဝ်းမႃးတူၺ်းၼႂ်းၶိူင်ႈၸႂ်ႉလၢၵ်ႈၼၢၵ်ႈၵွင်ႈၵၢင်ႇ တပ်ႉသိုၵ်းၶဝ်ၼႆႉ ၶႅမ်ႉလႅပ်ႈၼႃႇၶႃႈ။ ၶိုတ်းၵၢပ်ႈၶိုတ်းပၢၼ် ၵူႈၸိူဝ်ႉၵူႈလွင်ႈၶႃႈ။ ၵူၺ်းၵႃႈ ဢၼ်ဢိုပ်း ဢၼ်ယၢၵ်ႇ ဢၼ်ၽၢၼ် ဢၼ်ၵွတ်ႇ ၵမ်ႈၽွင်ႈၼႆႉ ပေႃးလႆႈၵႂႃႇႁႃပၢတ်ႇယိူဝ်ႈဢွၼ်ႇ ယိူဝ်ႈၼုမ်ႇၼၼ်ႉ မႃးၵိၼ်ၶဝ်။ ဢၼ်ၼႆႉပဵၼ်ၽူႈၼမ်းၽူႈဢွၼ်ႁူဝ် တီႈမိူၵ်ႈမႆႈ တီႈၵႅၵ်ႉပႅတ်ႈလၢႆသေပိူၼ်ႈမူတ်းမူတ်းၶႃႈ လွင်ႈၼႆႉၼႃႈ။ မၼ်းတိုၼ်းတူၺ်းႁၼ်ၽၵ်းၵႃႇၵူၼ်းမိူင်း၊ မၼ်းတိုၼ်းတူၺ်းႁၼ်လုၵ်ႈဝၢၼ်ႈလုၵ်ႈၼႃးသင်။ မၼ်းလူဝ်ႇလႆႈမီးဢႃႇၼႃႇ တဵၵ်းတဵင်ႁေ ဢၼ်ၶဝ်ႈၵႂႃႇယူႇၼႂ်းတပ်ႉသိုၵ်းၼၼ်ႉ ၼၢင်းယိင်းၵေႃႉလႂ်ႁၢင်ႈလီ ဢဝ်ၵႂႃႇၼွၼ်းၸွမ်း။ ဢၼ်ၼႆႉမၼ်းပဵၼ်ၵေႃႉၸၢႆးယူႇႁႃႉ၊ မၼ်းပဵၼ်လွင်ႈၸႂ်ႉဢႃႇၼႃႇမိူၵ်ႈတေႃႇၵူၼ်းမိူင်းယဝ်ႉ။ ဢၼ်ၼႆႉၶဝ် လီလႆႈဝူၼ်ႉၶႃႈ၊ လီလႆႈထတ်းသၢင်ၶႃႈ ၵၢၼ်မိူင်းၵၢၼ်သိုၵ်းၼႆႉ။ ၼႂ်းဝၼ်းမိူဝ်ႈၼႆႉ ၵၢၼ်မိူင်းၵၢၼ်သိုၵ်းၼၼ်ႉ ၼႂ်းမိူင်းႁဝ်းၼၼ်ႉ လီလႆႈဝႆႉၵႃႈၶၼ်တႄႉတႄႉၶႃႈ။ ၼိုင်ႈ ထၢင်ႇထိူမ်ၼၼ်ႉ ႁႂ်ႈလူတ်းယွမ်းလူင်း။ သွင် ႁႂ်ႈထတ်းသၢင်လႄႈ ၵပ်းသိုပ်ႇၸွပ်ႇတူၺ်း ႁႂ်ႈမၼ်းတႅတ်ႈတေႃးယဝ်ႉ ၸင်ႇတေၺွပ်း ပေႃႉထုပ်ႉၸႅတ်ႈထၢမ်။ ဢၼ်ၼႆႉၵဝ်ထၢင်ႇ ၵေႃႈမၼ်းမႅၼ်ႈႁူမႅၼ်ႈတႃၵဝ် ၵႂႃႇၺွပ်းမႃး ပေႃႉထုပ်ႉၸႅတ်ႈထၢမ်။ ၵမ်းလိုၼ်းသုတ်းမႃးၸိုင်ၶႃႈ မၼ်းဢမ်ႇလႆႈႁဵတ်း ႁဝ်းႁႅမ်တၢႆပႅတ်ႈ ႁဝ်းသုမ်းၸႂ်ၶႃႈ။ ဢၼ်ၼႆႉၶႃႈၼႃႈ ဢၼ်ၵူၼ်းမိူင်းဢွၵ်ႇမႃးလၢတ်ႈယူႇသမ်ႉဝႃႈ ၵူၼ်းမိူင်းၼႆႉသႄႉ ၵူၼ်းမိူင်းၼႆႉဢမ်ႇႁၵ်ႉၼႂ်းတပ်ႉၸုမ်းႁဝ်း သူၸဝ်ႈဢမ်ႇလူဝ်ႇလႆႈပိူၼ်ႈၵႂႃႇႁၵ်ႉၶႃႈလူး။ သူၸဝ်ႈႁဵတ်းၼႄႁႂ်ႈၵူၼ်းမိူင်းႁၼ် ႁႂ်ႈၵူၼ်းမိူင်းလႆႈယူႇၵျေႃႇ လႆႈႁဵတ်းၵၢၼ် ၼင်ႈလွတ်ႈလွတ်ႈလႅဝ်းလႅဝ်း။ ၼိုင်ႈ ယွၼ်းၵိၼ်ၵႆႇ ၼိုင်ႈဝၼ်းၼိုင်ႈတူဝ်ၵေႃႈ ပိူၼ်ႈတိတ်းတိတ်းပၼ်ၶဝ်။ ၼႂ်းဝၼ်းမိူဝ်ႈၼႆႉ ၵၢၼ်ဢၼ်တႃႇတေႁဵတ်းလွတ်ႈလွတ်ႈလႅဝ်းလႅဝ်းၵေႃႈဢမ်ႇမီး၊ ၵႂႃႇသူၼ်ၵေႃႈလႆႈဢဝ် ဝႆႉသင်ဢႃႈ ဝႆႉယၢင်ႇ ထွၵ်ႈၶၢမ်ႇၸႃႇၼႆၶႃႈၼႃႈ။ ဢၼ်ၼႆႉ ႁဝ်းပဵၼ်ၵူၼ်းၵိုၵ်းၼမ်ႉလိၼ်ႁိၼ်ၽႃတႄႉတႄႉ ႁဝ်းသမ်ႉလူဝ်ႇလႆႈဢဝ်ႁဵတ်းသင်မႃးၼႃႇ လိၵ်ႈထွၵ်ႈၶၢမ်ႇၸႃႇ ဢၼ်သူဢႃႈ ၼိုင်ႈၽိုၼ် 1500။ ၵူၼ်းတီႈဢၼ်ဢမ်ႇမီးငိုၼ်းတႃႇတေၵိၼ်တႄႉတႄႉၼၼ်ႉ 1500 ၼၼ်ႉ မၼ်းတႃႇလဵင်ႉၼႃႈႁိူၼ်းၶဝ် ၵူၼ်းသီႇႁႃႈၵေႃႉၼၼ်ႉ လႆႈပဵၼ်ဝၼ်းဢေႃႈ။ ၵဝ်ၶႃႈတေလၢတ်ႈၼႄ ၵူၺ်းၵႃႈ ပေႃးၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈတႄႉတႄႉၼႆႉ ၶဝ်တေလဵပ်ႈႁဵၼ်းတူၺ်းၵေႃႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ၽၵ်းၵႃႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ တုၵ်ႉၶတီႈလႂ် ၵိၼ်းၸႂ်တီႈလႂ် လႄႈ ဢၼ်ၶဝ်ဢမ်ႇလႆႈပုၵ်ႇလႆႈသွမ်ႈ ဢၼ်ၶဝ်ဢမ်ႇလႆႈႁဵတ်းၵၢၼ်တဵမ်တဵမ်ထူၼ်ႈထူၼ်ႈၼႆႉ မၼ်းမီးလွင်ႈတၢင်းၸိူင်ႉႁိုဝ် ႁဝ်းလႄႇလႆႈၵႄႈလိတ်ႈပၼ်ၸိူင်ႉႁိုဝ် ႁဝ်းတေလႆႈဢဝ်ႁူမ်ႇလူမ်ႈပၼ်ၸိူင်ႉႁိုဝ်ၼႆႉ မၼ်းမီးၸိူင်ႉၼႆၶႃႈၼႃႇ။ မၼ်းမီးၸိူင်ႉၼႆၶႃႈ။ ၵမ်းၼႆႉ ပေႃးဝႃႈဢမ်ႇမီးလွင်ႈၸႂ်မႅတ်ႉတႃႇ ဢမ်ႇမီးလွင်ႈၸႂ်ၸွမ်းတြႃးၼႆႉ မိူၼ်တီႈႁၼ်ယူႇၼႆႉၶႃႈ။ လၢတ်ႈမႃးၵေႃႈ ၵမ်းလဵၵ်ႉၵေႃႈ ႁူဝ်ႁဝ်းပဵင်းႁူဝ်ၵႂၢႆး။ ဢၼ်ၼႆႉ ပေႃးပဵၼ်ယူႇၵူၼ်းယူႇၼႂ်းတပ်ႉသိုၵ်းၼၼ်ႉ ဢမ်ႇလီလႆႈလၢတ်ႈၶႃႈ။ ၵူၼ်းမိူင်းပဵင်းႁူဝ်ၵႂၢႆးၼၼ်ႉ ၵွပ်ႈပိူဝ်ႈဝႃႈ ၵူၼ်းမိူင်းဢမ်ႇလႆႈယွၼ်းၵိၼ်ၶဝ်ႈတပ်ႉသိုၵ်း၊ ၵွပ်ႈပိူဝ်ႈဝႃႈ ၵူၼ်းမိူင်းၼၼ်ႉ လဵင်ႉၶဝ်ႈတပ်ႉသိုၵ်း။ ၵူၺ်းၵႃႈ သမ်ႉမႃးလႃႇၵူၼ်းမိူင်း ဢမ်ႇမီးၵႃႈၶၼ်တႃႇတပ်ႉသိုၵ်းၼၼ်ႉ မၼ်းပဵၼ်လႆႈၶႃႈ။ ၶိုၼ်းၵႂႃႇလဵပ်ႈႁဵၼ်းမႂ်ႇၶႃႈၼႃႈ။ ၵၢၼ်ပၢႆးမိူင်း ၵၢၼ်ပၢႆးမွၼ်း ၵၢၼ်ၵူႈၸၵ်းၵႃႉၵၢၼ်ၼႆႉ မၼ်းတိုၼ်းမီးၸီးၵၢၼ်းၶွင်မၼ်း။ ဢမ်ႇၸႂ်ႈဝႃႈ ၸႂ်ႉၸီးၵၢၼ်းမိူၵ်ႈသေ ႁဵတ်းသိုၵ်းမႃးလႆႈ ႁႂ်ႈပေႃးလႆႈမီးဢႃႇၼႃႇၼၼ်ႉ ဢမ်ႇမီးမိူင်းလႂ်ၶႃႈၼႃႈ။ လိူဝ်သေမိူင်းဢၼ်ၸႂ်မိူၵ်ႈတႄႉတႄႉၼၼ်ႉ ၶႃႈႁဝ်းလၢတ်ႈလႆႈၵႃႈၼႆႉၵူၺ်းၼႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ။ ဢၼ်ၼႆႉၶႃႈၼႃႈ ၵဝ်ၶႃႈတေလၢတ်ႈၼႄ ဢၢႆႈလွႆၶေႃၶႃႈၼေႃႈ၊ ဢၢႆႈလွႆၶေႃ တႅမ်ႈတၢင်ႇဝႆႉ ဝၼ်းထီႉ 25 ၼႆၶႃႈၼႃႈ၊ 4 လိူၼ် ပီ 2023 ၼႆၶႃႈဝႃႈ။ ဢေႃႈ ဢၼ်ၼႆႉ ပီ 2023 မၼ်းၸႅင်ႈမႂ်ႇၶႃႈၼေႃႈ။ ဢေႃႈ ၼႆႉၵေႃႈ တႅၵ်ႇၼႆႉၶႃႈ။ ဢၼ်ၼႆႉၵေႃႈ ပေႃးပဵၼ်ၽၢႆႇယူႇၼႂ်းတပ်ႉသိုၵ်းႁေ လၢတ်ႈတႄႉဢမ်ႇၽိတ်းၶႃႈၼေႃႈ။ ႁဝ်းၶႃႈၵူၼ်းမိူင်းၸိူဝ်းၼႆႉတႄႉ လၢတ်ႈတႄႉၽိတ်းၼႃႇ၊ ၵႂႃႇၸွမ်းတဝ်ၸွမ်းႁႃ ၸိူဝ်ႉၶိူဝ်းပီႈၼွင်ႉ ဢမ်ႇႁူႉၵေႃႈၼႄဝႃႈ ပဵၼ်ၵူၼ်းတီႈၼၼ်ႈ ပဵၼ်ၵူၼ်းတီႈၼႆႈၼႆ။ ဢၵျွင်းဝႃႈ ပၢႆးဝူၼ်ႉၼႂ်းတပ်ႉသိုၵ်းၼၼ်ႉ ၵတ်ႉၶႅၼ်ႇတၢၼ်ႇၼႆႁႃႉ သိုဝ်ႈၸႂ်တၢၼ်ႇၼႆႁႃႉၼႆ ၶႃႈႁဝ်းဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ၽူႈၶၢၼ်ပၢၵ်ႇ ဢၢႆႈလွႆၶေႃ ၼႂ်းမုၵ်ႉၸုမ်း SSPP ဢၼ်ဝႃႈတႅင်ႇတင်ႈမၼ်း ပဵၼ်ၽူႈၶၢၼ်ပၢၵ်ႇ ၼႂ်းမုၵ်ႉၸုမ်းဝႃႈၼၼ် ၶႃႈႁဝ်းတေမႃးၽတ်းၶေႃႈ တီႈမၼ်းတႅမ်ႈတၢင်ႇဝႆႉၼၼ်ႉၶႃႈၼႃႈ။ ဝၼ်းထီႉ 25 4 လိူၼ် ပီ 2025 ၶိင်းၸၢမ်ၶွၵ်ႈ ဢၢႆႈဢႅင်းၶဝ် ပေႃႈလုၵ်ႈၸုမ်း RCSS ก่อการร้ายในพื้นที่ บ้านป่าคา บ้านป่าคา ป่าตึง ฮิมหนองจอจี ၵျွၵ်ႉၵူႇဢၢင်ႇတေႃး ၶိင်းၸၢမ်ၶွၵ်ႈ လႄႈ လုၵ်ႈၸၢႆးမၼ်း ဢၢႆႈဢႅင်း လႆႈႁပ်ႉပုၼ်ႈၽွၼ်း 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 တႃႇသွတ်ႉမၢၵ်ႇတႅၵ်ႇ လၵ်ႉယိုဝ်း ဢဝ်တရူၼ်းမႃးပွႆႇမၢၵ်ႇသႂ်ႇ တပ်ႉပၢင်သဝ်း SSPP ၸုမ်းလေႃးလႄး SSPP ၸုမ်းလေႃးလႄးႁဝ်းၶႃႈ တႄႇမိူဝ်ႈၼႂ်းဝၼ်းထီႉ 23 2 လိူၼ် ပီ 2025 တေႃႇပေႃးထိုင်မႃး ဝၼ်းထီႉ 24 4 လိူၼ် ပီ 2025 ဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး SSPP ႁဝ်းၶႃႈ ၸုမ်းၶူဝ်းလၢႆးၼႆႉ ပဵၼ်ၸုမ်းႁဵတ်းၵၢၼ် ဢဝ်ႁူမ်ႇလူမ်ႈပၼ်တိူင်းသိုၵ်းမၢၼ်ႈ ပထူၵူၺ်း ပထူၵူၺ်း ၸုမ်းၶူဝ်းလၢႆးၼႆႉ ဢမ်ႇၸႂ်ႈတပ်ႉသိုၵ်းတႆး ဢၼ်ၵူၼ်းမိူင်းႁဝ်းထၢင်ႇၼၼ်ႉယဝ်ႉ။ ၶၢဝ်းယၢမ်းပွႆႇမၢၵ်ႇ ၶိင်းၸၢမ်ၶွၵ်ႈ ၶဝ်ပေႃႈလုၵ်ႈၼႆႉ ၵၢင်ၼႂ် 4 မူင်း ထိုင် 5 မူင်း ပွၵ်ႈၼိုင်ႈ၊ ႁူဝ်ၶမ်ႈ 4 မူင်း ထိုင် 5 မူင်း ထႅင်ႈၼိုင်ႈပွၵ်ႈ၊ ၵၢင်ၶိုၼ်း 12 မူင်းပၢႆပၢႆ ထႅင်ႈၼိုင်ႈပွၵ်ႈ။ လၢႆးႁဵတ်းၸၼ်ႉတႅမ်ႇ ၸုမ်းၶူဝ်းလၢႆး မီးတေႃႇတပ်ႉသိုၵ်း SSPP ႁဝ်းၶႃႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးၵဝ်ၶႃႈလၢတ်ႈသမ်ႉဝႃႈ ၵဝ်ၶႃႈၼၼ်ႉၽိတ်း ၼႆၶႃႈၼေႃႈ။ ဢၼ်ၼႆႉ မၼ်းဢမ်ႇၸႂ်ႈဝႃႈ ၵူၼ်းမိူင်းဢမ်ႇမေႃလိၵ်ႈ ၵူၼ်းမိူင်းဢမ်ႇမေႃလၢႆးၶႃႈၼႃႇ။ ၵူၺ်းၵႃႈ ဢၼ်ႁဵတ်းယူႇၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ မီးလၢႆၸၢဝ်းၶိူဝ်း ယဝ်ႉမီးၸုမ်းယိပ်းၵွင်ႈၵၢင်ႇ လၢႆၸုမ်း။ ယဝ်ႉၵေႃႈၼႆႉ ၵမ်းလဵၵ်ႉၵေႃႈၼႆႉ RCSS ႁူမ်ႈမၢၼ်ႈသေႁဵတ်း ဢဝ်ႁူမ်ႇလူမ်ႈပၼ်မၢၼ်ႈသေႁဵတ်း။ ၼႂ်းဝၼ်းမိူဝ်ႈၼႆႉ တႃၵူၼ်းမိူင်းဢမ်ႇလႆႈဝွတ်ႇ တေဢဝ်တၢင်ႉယၢၼ်းၶဝ်ႈထိုင်မိူင်းယႆ တေဢဝ်မိူင်းယႆၶဝ်ႈထိုင်လႃႈသဵဝ်ႈ။ ၵေႃႉသိုၵ်းၵေႃႉႁၢၼ် ဢၼ်ပဵၼ်ႁူဝ်မူႇမူၵ်ႉၸုမ်း လႆႈဢဝ်ႁူမ်ႇလူမ်ႈပၼ်ၸွမ်းၵိၵ်ႉၸွမ်းတၢင်း ဢၼ်တီႈမၢၼ်ႈလႆႈဢဝ်ၵႃးလတ်းၽၢၼ်ႇၵႂႃႇၼၼ်ႉ သမ်ႉပဵၼ်မႃတူဝ်လႂ်ၶႃႈလႃႇဢေႈ။ ၶႃႈႁဝ်းထၢမ်ၸိူင်ႉၼႆၶႃႈ။ ၶႃႈႁဝ်းဢမ်ႇလႆႈဝႃႈ သိုၵ်းၶူဝ်းၶဵဝ်ၶႃႈၼႃႇ။ ၶႃႈႁဝ်းၶႂ်ႈထၢမ်ဝႃႈ ပဵၼ်မႃတူဝ်လႂ် ပဵၼ်မႃၽုင်လႂ်ၶႃႈ ဢဝ်ႁူမ်ႇလူမ်ႈပၼ်မၢၼ်ႈၼႃႇ။ ဢၼ်မႃလွႆၶေႃၼႆႉ တႅမ်ႈတၢင်ႇၶႃႈၼႃႇ။ ၶႃႈႁဝ်းၶႂ်ႈထၢမ် ပေႃးသူၸဝ်ႈဢမ်ႇပိၵ်ႉပႅတ်ႈပေႃးၼႆ လွင်ႈတၢင်းၸိူဝ်းၼႆႉၼႆ ပေႃးဝႃႈဢမ်ႇပၼ် ဢမ်ႇပိၵ်ႉပႅတ်ႈသူပ်းၽူႈၶၼ်ပၢၵ်ႇသူၸဝ်ႈၼႆႉၼႆ လွင်ႈဢၼ်ၵူၼ်းမိူင်းတေၵမ်ႉထႅမ်ပၼ်ႁႅင်းသူ လွင်ႈဢၼ်ၵူၼ်းမိူင်းတေႁၼ်လီၵမ်ႉထႅမ်သူ ဢမ်ႇမီးၶႃႈ။ ၼႂ်းဝၼ်းမိူဝ်ႈၼႆႉ မူတ်းယဝ်ႉ မူတ်းယဝ်ႉၶႃႈ။ လွင်ႈဢၼ်ၵူၼ်းမိူင်းတေယုမ်ႇယမ်သူ လွင်ႈဢၼ်ၵူၼ်းမိူင်းတေၼပ်ႉသၢင်ႈသူပဵၼ်ၸဝ်ႈဢႃႇၼႃႇသိုၵ်း တႃႇတေပဵၼ်ၸဝ်ႈဢႃႇၼႃႇႁႄႉၵင်ႈပၼ်မိူင်းတႆးႁဝ်းၶႃႈၼၼ်ႉ မီးယဝ်ႉၶႃႈ။ လွင်ႈၵၢဝ်ႇၼႄၼၼ်ႉ ဢၼ်ၵၢဝ်ႇၼႄမႃးၸိူဝ်းၼႆႉ လႄႈ ၶၢဝ်းယၢမ်းဢၼ်ပွႆႇမၢၵ်ႇၸိူဝ်းၼႆႉ သူႁူႉလီၼႃႇ။ ဢမ်ႇဝႃႈၽၢႆႇၶၢဝ်ႇ SSPP Info ၵေႃႈလီ ဢမ်ႇဝႃႈၽၢႆႇၶၢဝ်ႇ ဢၢႆႈလွႆၶေႃၼႆႉၵေႃႈလီ မိူၼ်ၵၼ်လီလီၶႃႈ။ ဝႃႈလႃႈၵေႃႈ ၵူၼ်းသူင်ႇၶၢဝ်ႇၼႆႉ ပဵၼ်ဢၢႆႈလွႆၶေႃ လႄႈ ၵူၼ်းတႅမ်ႈ ၵူၼ်းဢဝ်တၢင်ႇလူင်းၼၼ်ႉ ပဵၼ်ၼႂ်းမုၵ်ႉၸုမ်း SSPP Info ၼၼ်ႉႁိုဝ်ၼႆ ၶႃႈႁဝ်းၵေႃႈဢမ်ႇႁူႉၶႃႈၼႆၼေႃႈ။ သူၸဝ်ႈတေႁူႉလီသေပိူၼ်ႈၶႃႈ။ ၵူၼ်းႁဝ်းၼႆႉ လႅၼ်ပိူၼ်ႈတႄႉ တေလႅၼ်လႆႈယူႇၶႃႈ။ ၵူၺ်းၵႃႈ ၶိုၼ်းလႅၼ်ၶိုၼ်းတူဝ်ၸဝ်ႈၵဝ်ႇၼႆႉၼႆ ဢမ်ႇလႅၼ်လႆႈၶႃႈ။ လီဢၢႆပိူၼ်ႈၶႃႈၼႃႇ လီဢၢႆပိူၼ်ႈ။ ၼင်ၼႃႈႁဝ်းၼႆႉ မၼ်းတေဝႆႉၼိူဝ်လိၼ်ၶႃႈ မၼ်းလႆႈဝႆႉတႂ်ႈလိၼ်ၼႃႇ။ ၼင်ၼႃႈႁဝ်းၶႃႈၼႆႉ တေလႆႈႁႃၵိၼ်တူၺ်းၼမ်ႉႁႅင်းၶွင်ႁဝ်း ဢမ်ႇၸႂ်ႈတေဢဝ်မၢၵ်ႇၵွင်ႈၵႂႃႇလႅၵ်ႈဢဝ်ၶဝ်ႈငိုၼ်းပိူၼ်ႈမႃးၵိၼ်။ ဢၼ်ၼႆႉၶႃႈ ၶႂ်ႈၽၢၵ်ႇထိုင်ဝႆႉၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၵဝ်ၶႃႈယူႇၼႂ်းတပ်ႉသိုၵ်းၶူဝ်းလၢႆး ဢမ်ႇၸႂ်ႈဝႃႈၵဝ်ၶႃႈၸင်းသိုၵ်းၶူဝ်းၶဵဝ်။ ၵွပ်ႈပိူဝ်ႈဝႃႈ ဢၼ်တီႈသိုၵ်းႁၢၼ်ဢွၼ်ႇၸၼ်ႉၶူဝ်းၶဵဝ်ဢွၵ်ႇမႃး ပၼ်တၢင်းႁၼ်ထိုင် ၶႃႈႁဝ်းၸၢႆးဝၼ်းမိူဝ်ႈဝႃးၼၼ်ႉ ၶႃႈႁဝ်းပႆႇတၼ်းလႆႈလၢတ်ႈၼၼ်ႉၶႃႈၼႃႇ။ မၼ်းလၢတ်ႈဝႃႈ ပီႈၸၢႆးဝၼ်းႁဝ်းၶႃႈ လွင်ႈဢၼ်ၼႆႉတႄႉ မၼ်းဢမ်ႇၸႂ်ႈတႄႉတႄႉၶႃႈ။ ဢၼ်ၼႆႉမၼ်းပဵၼ်မႃးႁိုင်ယဝ်ႉၼႆၶႃႈၼေႃႈ။ ၵမ်းၶႃႈၼႃႇ။ ဢၼ်ၼႆႉမၼ်းပဵၼ်မႃးႁိုင်ယဝ်ႉၼႆၶႃႈၼေႃႈ။ ၶၢဝ်းတၢင်းၼႆႉ မီး 1 ပီပၢႆဢိတ်းဢိတ်းယဝ်ႉၶႃႈ။ ၶႃႈႁဝ်းၵေႃႈဢမ်ႇပေႃးတွင်းလီလီၼႆၶႃႈၼေႃႈ။ ဢၼ်ၼႆႉတႄႉပဵၼ်ၵေႃႉသိုၵ်းၵေႃႉႁၢၼ်ၼႂ်းၸုမ်းႁဝ်းၶႃႈ ဢၼ်လႆႈၵႂႃႇၵူတ်ႇထတ်း ဢၼ်လႆႈၵႂႃႇပႂ်ႉတီႈၼႂ်းထိူၼ်ႇတီႈၼိုင်ႈသေ ပဵၼ်ပီႈၼွင်ႉၸၢဝ်းလွႆ ၼႂ်းၸႄႈဝဵင်းမိူင်းၵိုင် တီႈၼိုင်ႈၼႆၶႃႈၼေႃႈ။ ဢၼ်ၼၼ်ႉတႄႉ ဢၼ်တီႈဝႃႈ ၽူႈၵူတ်ႇထတ်းႁိုဝ် ၽူႈသွၵ်ႈႁႃယႃႈမႃႉၼၼ်ႉ သင်ဝႃႈ ပီႈၼွင်ႉႁဝ်းၶဝ် ဢမ်ႇမႃးဢဝ်တၢင်ႇလူင်းလႄႈ တူၺ်းတီႈမိုဝ်းမၼ်းၼၼ်ႉ ႁဝ်းၶႃႈၵေႃႈဢမ်ႇႁူႉတႄႉတႄႉ။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈတၢင်းၽိတ်းၼႂ်းမုၵ်ႉၸုမ်း ပဵၼ်တၢင်းၽိတ်းသုၼ်ႇတူဝ်ၵေႃႉဢၼ်ႁဵတ်းၼၼ်ႉၵူၺ်း။ ယွၼ်းပိုင်ႈဢိင်ဢႃးၵူဝ်း ပီႈၸၢႆးဝၼ်းႁဝ်းၶႃႈ လၢတ်ႈပၼ်ဢိတ်းၼိုင်ႈၶႃႈ။ လွင်ႈၼႆႉ ဢမ်ႇၸႂ်ႈၵဵဝ်ႇၸွမ်းမုၵ်ႉၸုမ်း ပဵၼ်လွင်ႈတၢင်းဢၼ် ပုၼ်ႈသုၼ်ႇတူဝ်ၵူၼ်းၵူၺ်း ပဵၼ်ၵူၼ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈတႄႉတႄႉဢေႃႈ။ ဢၼ်လွင်ႈတၢင်းဢၼ်မၼ်းႁဵတ်းၵႂႃႇၼၼ်ႉ ၶႃႈႁဝ်းၵေႃႈဢမ်ႇႁူႉ ၵွပ်ႈပိူဝ်ႈသင်လႄႈမၼ်းႁဵတ်းၼႆ မိူဝ်ႈလဵဝ်မၼ်းၵႂႃႇတူၵ်းဝႆႉ မီးၼႃႈတီႈလႂ်ၵေႃႈဢမ်ႇႁူႉယဝ်ႉၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈမၼ်းယူႇတီႈၼၼ်ႈ တေပဵၼ်ၵႅမ်ၸဝ်ႈၸႄႈဝဵင်း တေပဵၼ်ၵႅမ်ၸဝ်ႈၸႄႈဝဵင်းၼႆၶႃႈၼေႃႈ။ မိူဝ်ႈလဵဝ်တႄႉ ယၢႆႉၵႂႃႇယူႇဝႆႉတီႈလႂ်ၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းတၢင်းၸွႆႈထႅမ်တီႈပီႈၸၢႆးဝၼ်းဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ မၢင်ၸိူဝ်းမၢင်လွင်ႈၼႆႉ